မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းၸႄႈဝဵင်းႁူဝ်ပူင်း သိုၵ်းမၢၼ်ႈဢဝ်မၢၵ်ႇလူင်ပွႆႇသႂ်ႇၸွမ်းဝၢၼ်ႈ ၼႂ်းဢိူင်ႇၸၢမ်ၽူး ၼိုင်ႈဝၼ်းၼႆႉ ဢမ်ႇယွမ်းပႅတ်ႇလုၵ်ႈ။ ယွၼ်ႉၼၼ် ၵူၼ်းဝၢၼ်ႈဢၼ်မီးၼႂ်းဢိူင်ႇၸၢမ်ၽူး ႁူဝ်ၵူၼ်းလၢႆပၢၵ်ႇ လႆႈပၢႆႈယၢၼ်ႁိူၼ်းယေးတင်းၼမ်ၼႆၶႃႈ။ ပိူၼ်ႈၼိုင်ႈဝၼ်းၼႆႉ ၶဝ်ပွႆႇမၢၵ်ႇလႆႈ ၼိုင်ႈပႅတ်ႇၵမ်းဢေႃႈ၊ ပွႆႇသွင်ၵမ်းယဝ်ႉ လိုဝ်ႈယဝ်ႉ ပွႆႇၶိုၼ်းသွင်ၵမ်းယဝ်ႉ ပွႆႇၶိုၼ်းတီႈၼၼ်ႈၼႃႇ။ ဢေႃႈ ၸမ်ၵၼ်ယဝ်ႉ မၼ်းၶဝ်ယူႇၼိူဝ်လွႆၼႆႉၵေႃႈ ၶဝ်မီးယိၼ်းလုမ်းၼႆႉၵေႃႈ တၢင်းလူမ်းၽတ်ႉၼႆႉၵေႃႈ လႆႈယိၼ်းၼၼ်ႉၼႃႇ။ သဵင်မၢၵ်ႇလူင်ဢေႃႈ တူၺ်းပုင်ႇၼႆႉ သဵင်လူင်ၵႄႈ ဝူင်ႈ တီႈၼၼ်ႈၼႆႉဢေႃႈ။ သၢမ်ၽူးၶဝ် ၸွၵ်ႉၵၶျႃးၶဝ် ယဝ်ႉၵေႃႈ မီးၼႂ်းဢိူင်ႇသၢမ်ၽူးဢေႃႈ မီး 4-5 ဝၼ်းဢေႃႈ 4-5 ဝၼ်းဢေႃႈ။ ၵူၼ်းၼႂ်းပိုၼ်ႉတီႈၶဝ် ယင်းလၢတ်ႈႁဝ်းၶႃႈဝႃႈ မၢင်ဝၢၼ်ႈဢမ်ႇပဵၼ်ပၢင်တိုၵ်းၵေႃႈ သိုၵ်းမၢၼ်ႈၶဝ် တိုၵ်ႉၸႂ်ႉၵွင်ႈလူင်ယိုဝ်းသႂ်ႇၼႂ်းဝၢၼ်ႈတိၵ်းတိၵ်း။ ယွၼ်ႉၼၼ် ၵူၼ်းဝၢၼ်ႈၶဝ်ဢမ်ႇႁတ်းယူႇသေ ၸင်ႇဢွၼ်ၵၼ်ပၢႆႈဢွၵ်ႇဝၢၼ်ႈ။ ယၢမ်းလဵဝ် ၼႂ်းၸႄႈဝဵင်းႁူဝ်ပူင်းၼႆႉ ၵူၼ်းပၢႆႈၽေးမီး 600၊ ၵမ်ႈၼမ်ၵေႃႈ ယူႇၸွမ်းၵျွင်းမုၼ်ၸဝ်ႈ၊ ၵမ်ႈၽွင်ႈ ယူႇၸွမ်းႁိူၼ်းပီႈႁိူၼ်းၼွင်ႉ ၸိူဝ်းၼႆႉၼႆၶႃႈ။ တီႈၼွင်တွင်း တီႈဝဵင်းႁူဝ်ပူင်းၼႆႉ ၼွင်တွင်းၵေႃႈမီး၊ ယဝ်ႉၵေႃႈ တီႈၵၢင်သပျႃး မူၺ်ႇတေႃႇၵေႃႈမီး ၸိူဝ်းၼၼ်ႉၼႃႇ။ ဢၼ်ပီႈၼွင်ႉၶဝ်မီးၸၼ်ၵေႃႈ မီးတီႈႁိူၼ်းပီႈၼွင်ႉၶဝ် ၸိူဝ်းၼၼ်ႉၵေႃႈမီး မီးမွၵ်ႈဢေႇမၼ်း မွၵ်ႈဢေႇမၼ်း မၼ်းလပ်း 600 ဢေႃႈ မွၵ်ႈၼၼ်ႉၼႃႇ။ ပၼ်တိုၵ်းၼႆႉ ႁႂ်ႈၵိုတ်းၼၼ်ႉၼႃႇ ႁႂ်ႈယဵၼ်လီလီငၢမ်း ၸိူဝ်းၼၼ်ႉၼႆၵေႃႈ တေႃႈလဵဝ်ၼႆႉ ပဵၼ်ၶဝ်ပဵၼ်ၸုမ်းလၢႆၸုမ်းၼၼ်ႉၼႆၵေႃႈ ႁႃလွင်ႈယၢၵ်ႈၵေႃႈ မၼ်းတိုၵ်းၼႆၵေႃႈ ႁႂ်ႈမၼ်းတုၵ်ႉၶ ၵူၼ်းဝၢၼ်ႈတုၵ်ႉၶၼၼ်ႉၼႃႇ ၵူၼ်းမိူင်းၼၼ်ႉၼႃႇ။ ပူၼ်ႉမႃး မိူဝ်ႈဝၼ်းထီႉ 17 လိူၼ်မၢတ်ႉၶျ် ပီ 2024 ၼႆႉၵေႃႈ သိုၵ်းမၢၼ်ႈယိုဝ်းမၢၵ်ႇလူင် ၶဝ်ႈၼႂ်းဝၢၼ်ႈၸွၵ်ႉၵၶျႅၼ်း ဢၼ်မီးၼႂ်းဢိူင်ႇၸၢမ်ၽူးၼႆႉ ႁဵတ်းႁႂ်ႈႁိူၼ်းၵူၼ်းမိူင်း လူႉၵွႆဢမ်ႇယွမ်းသီႇလင်။ လွင်ႈမၢတ်ႇၸဵပ်းလူႉတၢႆတႄႉ ႁဝ်းၶႃႈတိုၵ်ႉၶတ်းၸႂ်ၵပ်းသၢၼ်လမ်းဝႆႉယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးပီႈၼွင်ႉၶဝ် ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ယီႈထႅၼ်ႈမိူင်းၶႃႈဢေႃႈ။ မႂ်ႇသုင်ၶႃႈ။